ၶတ်းၸႂ်တႃႇၼ။ ၵူၼ်းႁဵတ်းႁႃၵၢၼ်တြႃးၼႆႉၵေႃႈ တေလႆႈမိူၼ်ၸိူင်ႉၼၼ်၊ တေလႆႈဝႆႉမိူၼ်ၸိူင်ႉၼၼ်။ ႁဝ်းႁႃတြႃးၼႆႉ ၵူဝ်ၺၢၼ်ႇဢွၼ်ႇႁဝ်းၼၼ်ႉ ၵတ်းပႅတ်ႈ၊ ၵူဝ်ၺၢၼ်ႇတြႃးႁဝ်းၼၼ်ႉ ၵတ်းပႅတ်ႈ။ ပေႃးမၼ်းၵတ်းယဝ်ႉ ဝႃႈၼႆ မၼ်းၼုမ်ႇၼႃႇ၊ ၵမ်းမႃး ၺၢၼ်ႇႁဝ်းၼၼ်ႉ မၼ်းတေႁၢင်ႈပႅတ်ႈ။ မိူဝ်ႈၺၢၼ်ႇႁဝ်းတိုၵ်ႉၶိုၼ်ႈၼၼ်ႉၼႆႉ ႁဝ်းလႆႈၶတ်းၸႂ်ၸွမ်း။ မိူၼ်ၼင်ႇယေႃးၵီႇၶဝ် ၼင်ႈမႃးၵူႈဝၼ်းၵူႈဝၼ်းၼႃႇ ၺၢၼ်ႇၼႆႉၵေႃႈ ၵႄႇမႃးၵူႈဝၼ်း။ တႃႇႁႂ်ႈၺၢၼ်ႇၵႄႇၼႆႉၼႆၵေႃႈ ထွမ်ႇဢသုဢမ ဢေႃးဝႃႇတ ႁဵတ်းၸိူင်ႉၼႆၵျၢင်ႉ ႁဵတ်းၸိူင်ႉၼႆၵမ် ႁဵတ်းၸိူင်ႉၼႆဢဝ် ထွမ်ႇၸွမ်းၵူႈဝၼ်းၼႃႇ။ ဢၼ်ၼႆႉ ပၢၵ်ႈၼႄသဵၼ်ႈတၢင်းမၼ်းၵႂႃႇ ပၢၵ်ႈၼႄသဵၼ်ႈတၢင်း ႁဝ်းၵေႃႈၶတ်းၸႂ်။ ပေႃးႁဝ်းဢမ်ႇၶတ်းၸႂ် ပေႃးၼႆ ၺၢၼ်ႇတြႃးႁဝ်းၼႆႉ မၼ်းတေႁၢင်ႈပႅတ်ႈလႃႈ တေၼဝ်ႈပႅတ်ႈလႃႈ။ ၺၢၼ်ႇတြႃးႁဝ်းဢမ်ႇၶိုၼ်ႈ။ ၸင်ႇဝႃႈ ႁဝ်းတေတၢင်ႇၺၢၼ်ႇႁေလႄႈ တၢင်ႇ ယၢင်ႇၼႆ ဝီႇရိယ သတိ သမႃႇထိ ပိၺ်ႇၺႃႇ မၵ်ႉၵ ဝိပသၼႃႇမၵ်ႉၵ ဝီႇရိယ ဝီႇရိယ ဢီႈသင် ဝႃႈၼႆ ၸႂ်ၶၢၼ်ႉလူင်ၼၼ်ႉ ယႃႇပေႁႂ်ႈမၼ်းပေႃႇမႃး၊ ၸႂ်ၶႂ်ႈလပ်းၶႂ်ႈၼွၼ်းၸိူဝ်းၼၼ်ႉ ယႃႇပေႁႂ်ႈမၼ်းပေႃႇမႃး၊ ၸႂ်ၶၢၼ်ႉ ၸႂ်ဢိူၼ် ၸႂ်ငိူဝ်ႈ ၸႂ်ငဝ်လူင်ၸိူဝ်းၼၼ်ႉ ယႃႇပေႁႂ်ႈမၼ်းပေႃႇမႃး ဝႃႈၼႆ။ ပေႃးမၼ်းႁႃပေႃႇမႃး ႁဝ်းတေလႆႈဝီႇရိယ၊ ဝီႇရိယဢၼ်ၼၼ်ႉ ၵႅတ်ႇၶႄဢမ်ႇပၼ် ၸႂ်ဢၵုသူဝ်ႇ ဢမ်ႇပၼ်မၼ်းၶဝ်ႈမႃး။ ၼႆႉမၼ်းပဵၼ်ၸႂ်ဢၵုသူဝ်ႇ၊ ၸႂ်ၶၢၼ်ႉၵေႃႈပဵၼ်ၸႂ်ဢၵုသူဝ်ႇ၊ ၸႂ်ၶႂ်ႈလပ်းၶႂ်ႈၼွၼ်းၵေႃႈပဵၼ်ၸႂ်ဢၵုသူဝ်ႇ၊ ၸႂ်ဢမ်ႇၶႂ်ႈယႅၵ်ႉတြႃးၼႆႉၵေႃႈပဵၼ်ၸႂ်ဢၵုသူဝ်ႇ။ ဢေႃႈ ၸိုင်ဝႃႈမႂ်းမႃးႁဵတ်းၵၢၼ်တြႃး မႂ်းသမ်ႉၵုမ်ႇမႃးပဵၼ်ဢၵုသူဝ်ႇ ၶိုၼ်းသုမ်းမႃးပၼ်ႁဝ်း ၶိုၼ်းသုမ်းမႃးတူဝ်ႁဝ်းၸႂ်ႁဝ်း။ ပေႃးႁဝ်းၶိုၼ်းသုမ်းမႃးပၼ်တူဝ်ၸႂ်ႁဝ်း ပေႃးၼႆ ႁႅင်းၺၢၼ်ႇႁဝ်းၼၼ်ႉ ဝီႇရိယဢၼ်ႁဝ်းၼၼ်ႉၼႆႉၵေႃႈ ႁႅင်းမႃး။ ပေႃးဝီႇရိယဢၼ်ႁဝ်းႁႅင်းမႃး ပေႃးၼႆ ဝီႇရိယမီးမႃးယဝ်ႉ ပေႃးၼႆ သတိၼႆႉၵေႃႈ လူဝ်ႇလႆႈၸပ်းထွၵ်ႈ ဢမ်ႇလူင်ဢမ်ႇလိုမ်း။ သမႃႇထိႁဝ်း ၸင်ႇတေၼိမ်မႃး။ ပေႃးသမႃႇထိၼိမ်မႃးယဝ်ႉၼႆ ၺၢၼ်ႇႁဝ်းၼၼ်ႉ ၸင်ႇတေၵွပ်ႈပိူဝ်ႈႁၼ် ဢၼ်ပဵၼ်ႁႄ လူႉႁႄ မွတ်ႇႁၢႆ ၼႆႉပဵၼ်သၢင်ႈၼိုင်ႈယဝ်ႉသၢင်ႈၼိုင်ႈ သၢင်ႈၼိုင်ႈယဝ်ႉသၢင်ႈၼိုင်ႈ ၼႆလႄႈ ၺၢၼ်ႇႁဝ်းၶိုၼ်ႈမႃး။ ၵွပ်ႈပိူဝ်ႈၸိူင်ႉၼႆ ဢၼ်လမ်ႇလွင်ႈၼႆႉ ၵူဝ်ယေႃးၵီႇၶဝ် ဢမ်ႇပွင်ႇၸႂ်လႄႈ ၸင်ႇၶိုၼ်းမႄးၶူၼ်ႉၼႄလွင်ႈဝႃႈ တူၺ်းၼိူဝ်ယုၵ်ႉၼိူဝ်ၼၢမ်ႇ တူဝ်လႄႈၸႂ်ၼႆႉ တေလႆႈႁႂ်ႈတူၺ်း တူဝ်ၸႂ်ဢၼ်ဝႃႈပဵၼ်ဢၼ်လႂ်ၼႆႉ ႁႂ်ႈပေႃးတႅၵ်ႇလႅင်းၸႅင်ႈႁၼ်ၼႂ်းၺၢၼ်ႇ ၼႆႉ မၼ်းငၢႆႈငၢႆႈ ၺၢၼ်ႇတြႃးဢၼ်ၼႆႉ မၼ်းငၢႆႈငၢႆႈဝႆႉ။ လၢတ်ႈတႃႇၼႆႉၼႆႉ ၵူဝ်ယေႃးၵီႇၶဝ် ဢမ်ႇပွင်ႇၸႂ်ၵွၼ်ႇ။ ပေႃးဢမ်ႇပွင်ႇၸႂ်ၵေႃႈၼႆ ႁဵတ်းၵၢၼ်တြႃးၵေႃႈ ၸင်ႇတေမႅၼ်ႈလၢႆးမၼ်း။ ၶမ်ႈၽွင်ႈမၼ်းမႃး မၼ်းၼင်ႈယူႇတၢင်းတီႈဝႃႈ ဢဝ်ၵုသူဝ်ႇမၼ်းၵူၺ်း ဝႃႈၼႆၵွၼ်ႇ။ ၶႂ်ႈလႆႈတြႃးတႄႉတႄႉၼႆ တိုၵ်ႉမီး မၼ်းၶႂ်ႈၶတ်းၸႂ် ဢဝ်ၵုသူဝ်ႇမၼ်းသေ ယူႇၸၢင်ႈလႆႈၵုသူဝ်ႇ ဢီႈဢွတ်းဢွတ်းႁေ ၸိူင်ႉၼၼ်ၼၼ်ႉ ပေႃးၼႆၵေႃႈ ၸင်ႇပႃးၺၢၼ်ႇၼႃႇ ပႃးၺၢၼ်ႇၼႃႇ။ မၼ်းမႃးပႃးၺၢၼ်ႇၼႆၵေႃႈ မၼ်းပႅတ်ႈလၢႆႁႃႉၼႆ ပႅတ်ႈလၢႆႁႃႉ ၸႂ်ႈၵဝ်လႄႈ ပဵၼ်ပႃႇရမီႇ။ ၵူၺ်းၵႃႈ တြႃးတႄႉ ၸင်ႇတေထူပ်းႁၼ် တြႃးဢၼ်မၢၼ်ႇမႅၼ်ႈ ၸင်ႇတေႁူႉ။ ၺႃႇတပရိၺ်ႇၺႃႇ ဢၼ်ႁူႉၵေႃႈဢမ်ႇလႆႈ ၺၢၼ်ႇဢၼ်ၼႆႉ တိရၼပရိၺ်ႇၺႃႇ ၵျၢင်ႉၵမ်ၵေႃႈ မၼ်းႁၼ်ပဵၼ်လူႉ။ ပေႃးၼႆ ၺၢၼ်ႇသွင်ပႃး သုမႃႇႁႃႉ။ ၵွပ်ႈပိူဝ်ႈဢီႈသင် ၸင်ႇလႆႈၺၢၼ်ႇသွင်ပႃး တႄႉဢမ်ႇလႆႈလႃႇၼႆ ၵွပ်ႈပိူဝ်ႈမေႃးႁ ဢဝိၸ်ႉၸႃႇ ၼၼ်ႉၼႃႇ သုမႃႇႁႃႉ။ ထွမ်ႇတြႃးၵေႃႈ ဢမ်ႇႁူႉဢထိပ်ႉပႄႇ သၽေႃးတြႃးၼႆႉ ပဵၼ်ဢီႈသင် မေႃးႁ ဢဝိၸ်ႉၸႃႇ။ ၼႆႉၼႆႉ မီးယူႇၵူႈၵေႃႉၼႃႇ။ မေႃးႁ ဢဝိၸ်ႉၸႃႇ သုမ်ႇၵုမ်ႇငမ်းတၼ်ႁႃၼၼ်ႉ မီးၵူႈၵေႃႉ။ မီးယူႇၵူႈၵေႃႉ။ ၵူၺ်းၵႃႈ ႁဝ်းၺႃးသြႃႇသမႃးယဝ်ႉၼႆ ႁဝ်းလႆႈထွမ်ႇလႆႈငိၼ်းဢဝ်ဝႃႈၼႆ မေႃးႁ ဢဝိၸ်ႉၸႃႇ လူင်ႁဝ်းၼႆႉ ပၢပ်ႇမႃး။ မၼ်းမိူၼ်ၼင်ႇဢီႈသင်ၼႆ မၼ်းမိူၼ်ၼင်ႇၵူၼ်းမီးတႃတေႃႇတႃမူဝ်း မီးတႃတေႃႇတႃမူဝ်း ပေႃးလႆႈမီးဢီႈယႃမၼ်းႁေ ပေႃးၼႆ လႆႈၵိၼ်ဢီႈယႃႁႃႉ လႆႈၶၢတ်ႈဢီႈယႃႁႃႉ တႃႁဝ်းၼၼ်ႉ ပေႃးၼႆ ပေႃးမၼ်းၺႃးဢီႈယႃလီယဝ်ႉ ပေႃးၼႆ တႃၼၼ်ႉလႅင်းမႃး။ ၼႆႉၼႆႉၵေႃႈ မိူၼ်ၼင်ႇၼၼ်ၼႃႇ။ မေႃးႁ ဢဝိၸ်ႉၸႃႇ လူင်ၼၼ်ႉ မၼ်းပေႇပၢၵ်ႈပႅတ်ႈလႆႈ။ မေႃးႁ ဢဝိၸ်ႉၸႃႇ လူင်ၼၼ်ႉ မၼ်းပေႇပၢၵ်ႈပႅတ်ႈလႆႈယဝ်ႉ ပေႃးၼႆ ၺၢၼ်ႇတႅၵ်ႇ ၺၢၼ်ႇဢၼ်ၼၼ်ႉ တႅၵ်ႇလႅင်းၸႅင်ႈႁၼ် သၽေႃးတြႃး ၼႆႉပဵၼ်တူဝ် ၼႆႉပဵၼ်ၸႂ် ၼႆႉပဵၼ်ယုပ်ႈ ၼႆႉပဵၼ်ၼၢမ်ႇ ၼႆႉပဵၼ်ၶၼ်ႇထႃႇ ပေႃးမႃးၸႅင်ႈမႃး လႅင်းမႃးၼႂ်းၺၢၼ်ႇႁဝ်း ဢမ်ႇၸႂ်ႈႁိုဝ်။ ပေႃးမၼ်းၸႅင်ႈမႃးလႅင်းမႃးယဝ်ႉ လွင်ႈၵျၢင်ႉၵမ်ၼႆႉ ၼႆၵေႃႈ ႁဵတ်းၸိူင်ႉၼႆ ဢဝ်ႁဵတ်းၸိူင်ႉၼႆ တူၺ်းႁဵတ်းၸိူင်ႉၼႆ ယၵ်ႉႁဵတ်းၸိူင်ႉၼႆမႃး ႁၼ်တႄႉတႂ်ႈၺၢၼ်ႇႁဝ်းၼၼ်ႉ ၽႂ်ဢမ်ႇလႅၼ်လႆႈဢႃႈ၊ ၽႂ်ဢမ်ႇလႅၼ်လႆႈဢႃႈ၊ လႆႈၵူဝ် တူဝ်ၺၢၼ်ႇႁဝ်း လႆႈထူပ်းၺႃးလီလီဢႃႈ။ တြႃး သၽေႃးတြႃး လႆႈထူပ်းၺႃးလီ လႆႈႁူႉၸၵ်း ဢၼိၵ်ႉၸ ဢၼ်မၢၼ်ႇမႅၼ်ႈ တုၵ်ႉၶ ဢၼ်မၢၼ်ႇမႅၼ်ႈ ဢၼတ်ႉတ ဢၼ်မၢၼ်ႇမႅၼ်ႈ တြႃးဢၼ်မၢၼ်ႇမႅၼ်ႈၼႆႉ လႆႈႁူႉဝႃႈၼႆ ၺၢၼ်ႇတြႃးလူင်ဢၼ်ၼႆႉၼႆႉ ဢၼမတၵတၼ်ႇတရႃႇ ၸူဝ်ႈႁဝ်းယူႇမႃး ၶၢဝ်းတၢင်းသင်ႇသရႃႇၼႆႉ ႁပ်ႉလႆႈႁႄႉပေႃး။ ၸင်ႇဝႃႈ ၽဝၸၢတ်ႈၼႆႉ ႁဝ်းမႃးထူပ်းမႃးၺႃး မႃးထွမ်ႇမႃးငိၼ်း မႃးႁူႉမႃးႁၼ်ဢဝ်ၼႆႉ ပေႇပၢၵ်ႈလႄႈပႅတ်ႈ ဢဝိၸ်ႉၸႃႇယဝ်ႉ။ ပေႇပၢၵ်ႈလႄႈ မေႃးႁ ဢဝိၸ်ႉၸႃႇလူင်ၼႆႉ ပေႃးဝႃႈၼႆၸိုင် ၺၢၼ်ႇၼၼ်ႉ တႅၵ်ႇလႅင်းမႃး ဢမ်ႇထၢင်ႇၸႅင်ႈမႃး။ ၺၢၼ်ႇဢၼ်ၼႆႉ တႅၵ်ႇလႅင်းထၢင်ႇၸႅင်ႈမႃးၼႆႉ ၼႆႉပဵၼ်ၺၢၼ်ႇဢရိယႃႇ။ ၺၢၼ်ႇၽႂ်။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၵျၢင်ႉၵမ်ၼႆႉၵေႃႈ ပဵၼ်ၵၢၼ်ဢရိယႃႇ၊ လွင်ႈဢၼ်ႁဝ်းႁူႉႁၼ်ၼၼ်ႉၵေႃႈ ပဵၼ်ၺၢၼ်ႇဢရိယႃႇ တၢင်းႁူႉႁၼ်ဢရိယႃႇယဝ်ႉ။ တူဝ်ႁဝ်းပဵၼ်ပုထုဇဉ်ၼႆသေတႃႉၵေႃႈ ဢၵျၢင်ႉႁဝ်း ၺၢၼ်ႇႁဝ်းၼၼ်ႉ ဢမ်ႇပဵၼ်ဢရိယႃႇႁႃႉ။ ပေႃးႁဝ်းႁဵတ်းၼႆႁေလႄႈ ၶတ်းၸႂ်ႁေလႄႈ ၵျၢင်ႉၵမ်ၵႂႃႇ တေႃႇပေႃးထိုင်ဝၼ်းတၢႆမႃး ပေႃးၼႆၼႆႉ ႁဝ်းတေတၢႆၼႂ်းတၼ်ႇႁႃႇႁႃႉ၊ တေလႆႈတၢႆၼႂ်းဢရိယႃႇႁႃႉ၊ ႁဝ်းတေလႆႈတၢႆၼႂ်းဢဝိၸ်ႉၸႃႇႁႃႉ၊ တေလႆႈတၢႆၼႂ်းၺၢၼ်ႇတြႃးႁႃႉ။ တၢႆမႃးဝႃႈၼႆ မၼ်းမိူၼ်ဝႃႈ ၶႆႇၵႆႇမိူဝ်ႈၵႆႈၼၼ်ႉၼေႃႈ။ ပေႃးမႄႈမၼ်းငွမ်းပေႃးၼႆ ႁၢင်ႈပႅတ်ႈလႃႈ။ မၼ်းသမ်ႉဝႃႈပဵၼ်တူဝ်ၵႆႇၼႆ မႄႈမၼ်းငွမ်းတဵမ်ထူၼ်ႈဢဝ်ပေႃးၼႆ ၵႆႇတူဝ်ၼၼ်ႉ တၢႆၶမ်ၵွင်ႈၼႃႇ။ သတ်ႉတဝႃႇ ၽီသၢင် သတ်းၵူၼ်း သူၵဝ်ႁဝ်း ပေႃးတၢင်းဝႃႈ ဢမ်ႇပေႇပၢၵ်ႈလႆႈ ဢဝိၸ်ႉၸႃႇလူင်ၼႆႉႁေလႄႈ ဢမ်ႇႁူႉသဵတ်ႈၸႃႇတြႃးပေႃးၼႆၸိုင် တေတၢႆၶမ်ၼႂ်းသင်ႇသႃႇရဝတ်ႉတုၵ်ႉၶလူင်ၼႆႉ မိူၼ်ၼင်ႇၵႆႇ ပဵၼ်ၵႆႇယူႇၼႆသေတႃႉၵေႃႈ ဢမ်ႇလႆႈဢွၵ်ႇပဵၼ်ၽဝတူဝ်ၵႆႇႁေ တၢႆၶမ်ၵွၵ်းမၼ်းႁေၼႆ တၢႆၼႂ်းဢဝိၸ်ႉၸႃႇ လပ်းသိင်ႇၼႃႇ။ ယူႇၼႂ်းၵွၵ်းမၼ်းၼၼ်ႉ ၸင်ႇႁၼ်သင် ဢမ်ႇၶႂ်ႈတၢႆၵေႃႈ လႆႈၵႆႉၵၼ်ႈၸႂ်ႁေလႄႈ တၢႆၵႂႃႇၼႂ်းၵွၵ်းမၼ်းၼၼ်ႉ ဢမ်ႇဢွၵ်ႇလႆႈဢႃႈ။ ဝေႇၼေႇယသတ်ႉတဝႃႇ ၽီသၢင် သတ်းၵူၼ်း သူၵဝ်ႁဝ်းႁႃးၼႆႉ ပေႃးဢမ်ႇထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႆႈထွမ်ႇသဵတ်ႈၸႃႇတြႃးတေႃႇၽြႃးပဵၼ်ၸဝ်ႈ ဢမ်ႇလႆႈၵျၢင်ႉၵမ်ၵၢၼ်ဢရိယႃႇ တၢင်းၵျၢင်ႉၵမ်ဢရိယႃႇၶဝ်ၸဝ်ႈ မၵ်ႉၵ ၽြမ်ႇမၸရိယ ဢၵျၢင်ႉၼႆႉ ဢမ်ႇလႆႈႁဵတ်းပေႃးၼႆၸိုင် ဢတိတ်ႈဢၼ်ပူၼ်ႉမႃးၸိူဝ်းၼႆႉၵေႃႈ ပဵၼ်မိူၼ်ၼင်ႇ ၵႆႇတၢႆၶမ်ၵွၵ်းမၼ်း ပဵၼ်ၶႆႇၵႆႇႁၢင်ႈၼႃႇ။ ႁဝ်းၼႆႉၵေႃႈ ၸၢတ်ႈလႂ်ဢမ်ႇၸၢတ်ႈလႂ်ၼႆႉၵေႃႈ တၢႆၶမ်ၼႂ်းဢဝိၸ်ႉၸႃႇ တၢႆၶမ်ၼႂ်းတၼ်ႇႁႃႇ တိၵ်းတိၵ်း ၸၢင်ႈပူၼ်ႉလႆႈ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၸိူင်ႉၼႆ ၸၢတ်ႈၼႆႉ ဢေႃႈ ႁဝ်းတေလႆႈဢွၵ်ႇၵွၵ်းဢႃႈ။ ႁဝ်းတေလႆႈဢွၵ်ႇၵွၵ်းၼႆႉ ၵိလေႇသႃႇၼႆႉ မိူၼ်ၼင်ႇၵႆႇၼၼ်ႉၼႃႇ မိူဝ်ႈတႄႇၸႃႉမၼ်းပဵၼ်ၼမ်ႉဝႆႉ ဢမ်ႇၸႂ်ႈႁိုဝ်။ ယူႇယူႇပေႃးၼႆ ႁိုင်ႁႅင်ႈမႃး ပေႃးၼႆ ၵွပ်ႈပိူဝ်ႈဝႃႈ ဢဝ်ဢၢႆတူဝ်မႄႈမၼ်းၼၼ်ႉ ဢၼ်မႆႈ ဢၢႆတူဝ်မႄႈမၼ်းၼၼ်ႉမႆႈ ဢဝ်ၼမ်ႉၼၼ်ႉႁႅင်ႈဝႆႉ ယိၼ်းပဵၼ်ၵႆႇမႃး ဢမ်ႇၸႂ်ႈႁိုဝ်။ ႁဝ်းၼႆႉၼႆၵေႃႈ ယူႇႁဵတ်းၼႆ ဢဝ်ၺၢၼ်ႇတြႃးၼႆႉ တူၺ်းယူႇတိၵ်းတိၵ်း ပေႃးၼႆ ၼမ်ႉၵိလေႇသႃႇ ဢမ်ႇႁႅင်ႈဝႃႈ။ ၼမ်ႉၵိလေႇသႃႇလူင်ၼၼ်ႉ မၼ်းႁႅင်ႈၵႂႃႇ ႁႅင်ႈၵႂႃႇ ႁႅင်ႈၵႂႃႇ လွႆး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  ႁႅင်ႈၵႂႃႇၼႆ။ ပေႃးႁႅင်ႈၵႂႃႇ ဝႃႈၼႆ ၺၢၼ်ႇတြႃးၼႆႉ လႅင်းမႃး လႅင်းမႃး ၵိလေႇသႃႇလူင် ဢၼ်လပ်းသိင်ႇလူင်ၼၼ်ႉ ပေႇပၢၵ်ႈလႆႈမႃး။ ၺၢၼ်ႇတြႃးၼႆႉ ပၢင်ႇလႅင်းမႃး။ ၸင်ႇဝႃႈ တႃႇႁႂ်ႈၺၢၼ်ႇတြႃး ပၢင်ႇလႅင်းမႃးၼႆႉ တေလႆႈႁဵတ်းသင်ၼႆ တေလႆႈႁႃသြႃႇသမႃးလီသေပိူင်ၼိုင်ႈ။ ပေႃးလႆႈၺႃးသြႃႇသမႃး ဢၼ်မေႃၼႄပၼ် ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ တႅတ်ႈတႅတ်ႈလႅင်းလႅင်းၼၼ်ႉလႄႈသင် ဢၼ်မေႃၼႄပၼ် သဵတ်ႈၸႃႇတြႃး ဢၼ်တႅတ်ႈတႅတ်ႈလႅင်းလႅင်း မၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉလႄႈသင် ဢၼ်ႁႂ်ႈပေႃးႁၼ်ၺၢၼ်ႇတြႃး ဢၼ်မၵ်ႉၵတၸ်ႉၸႃႇ ဝိပသၼႃႇတမ်ႇမႃႇတိတ်ႉထိ မၵ်ႉၵတမ်ႇမႃႇတိတ်ႉထိ ဢၼ်လႂ်ပဵၼ်ဢၼ်လႂ် သပ်းလႅင်းၸႅင်ႈၼႄလႄႈ ၵေႃႉဢၼ်ၼင်ႈထွမ်ႇၼၼ်ႉ ႁႂ်ႈပေႃးမေႃၵျၢင်ႉၸွမ်းၵမ်ၸွမ်းလႆႈၼၼ်ႉလႄႈသင် ၼႂ်းဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆႉ ပေႃးမၼ်းတဵမ်ထူၼ်ႈပေႃးၼႆၸိုင် ၸၢတ်ႈၼႆႉ ပဵၼ်ဢရိယႃႇတၸ်ႉၸႃႇ ပဵၼ်ဢရိယႃႇသၸ်ႉၸႃႇ။ ဢရိယႃႇသၸ်ႉၸႃႇ ပေႃးၼႆ မၼ်းႁူႉၸၵ်း ႁူႉၸၵ်းတြႃး သၽေႃးတြႃး လီလီတႅတ်ႈတႅတ်ႈလႅင်းလႅင်း ပေႃးၼႆ တူဝ်ႁဝ်းပဵၼ်ပုထုၸၼ်ႇၼႆၵေႃႈ ၺၢၼ်ႇႁဝ်းၼၼ်ႉပဵၼ်ၺၢၼ်ႇဢရိယႃႇ၊ တၢင်းႁူႉႁၼ်ႁဝ်းၼၼ်ႉပဵၼ်တၢင်းႁူႉဢရိယႃႇ၊ တၢင်းၵျၢင်ႉၵမ်ႁဝ်းၼၼ်ႉပဵၼ်တၢင်းၵျၢင်ႉၵမ်ဢရိယႃႇၶႃႈ ဝႃႈၼႆ။ တေတၢႆၼႂ်းတၼ်ႇႁႃႇ တၢႆၼႂ်းဢရိယႃႇႁႃႇ၊ တၢႆၼႂ်းဢရိယႃႇ ဝႃႈၼႆ သင်တေၵႂႃႇမိူင်းဢလႆး ၵႂႃႇယဝ်ႉၶႃႈ ၸႂ်တၢင်းသဵင်ႈလဵဝ်ၵၼ်။ တၢႆၼႂ်းဢဝိၸ်ႉၸႃႇ တၢႆၼႂ်းၵိလေႇသႃႇ။ ၵွပ်ႈပိူဝ်ႈႁဵတ်းသင်ၼႆ ၵိလေႇသႃႇလူင်ၼႆႉ မၼ်းႁႅင်ႈယဝ်ႉ မိူၼ်ၼင်ႇၼမ်ႉၶႆႇၵႆႇၼႆႉ မၼ်းႁႅင်ႈဢႃႈ။ ၵိလေႇသႃႇလူင်ၼႆႉ ႁႅင်ႈၵႂႃႇလွႆးလွႆး ယူတ်းၵႂႃႇလွႆးလွႆး မူတ်းၵႂႃႇလွႆးလွႆး။ မၼ်းပဵၼ်ၸိူင်ႉၼႆ။ ၸင်ႇဝႃႈ ၵျၢင်ႉၵမ်တြႃးၼႆႉ ယူႇလၢႆလၢႆႁႄႉၼႆႉ ၵျၢင်ႉၵမ် မီးဢၵျူဝ်းသင်ဢမ်ႇၸႂ်ႈ။ တႃႇႁႂ်ႈၵိလေႇသႃႇယူတ်း ၵိလေႇသႃႇမူတ်း ၵိလေႇသႃႇႁႅင်ႈၼၼ်ႉလႄႈသင် ၼႆ ဝႃႈ လေႃးၽ တေႃးသ မေႃးႁ။ တီႈဢၼ်လေႃးၽ တေႃးသ မေႃးႁ မွတ်ႇႁၢႆၼၼ်ႉ ႁွင်ႉဝႃႈ ၵိလေႇသႃႇယူတ်း ၵိလေႇသႃႇမူတ်း ၵိလေႇသႃႇႁႅင်ႈ။